ၼႃႈတႃၵႂၢႆးၽိူၵ်ႇတူဝ်ၼိုင်ႈ တီႈပင်းၵလႃးတဵတ်ႉၼႆႉ ၼႃႈငၢႆးၵၼ်တင်း ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃးၼႄႇထရမ်ႉ ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈၵႂႃႇႁၼ်ၶႃႈၼေႃႈ။ ၶႃႈယူႇဝႃႈ မၼ်းပဵၼ်ၶၢဝ်ႇပွမ်ၵူၺ်းယဝ်ႉၼႆ ၵႂႃႇႁၼ်သမ်ႉပဵၼ်ဢၼ်တႄႉမၼ်းၶႃႈၼေႃႈ။ လႄႈ သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်မၢင်ၸိူဝ်းၵေႃႈ လူင်းဝႆႉၶႃႈၼႃႇ။ လႄႈ ဢွၼ်ၼိုင်ႈၵိုဝ်းၵၼ်ဝႆႉယူႇၽွင်းယၢမ်းတေႃႈလဵဝ်ၼႆႉၶႃႈၼေႃႈ။ လႄႈ ၸိူင်ႉႁိုဝ်လႃႇၼႆ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ထွမ်ႇငိၼ်းၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းႁိုဝ်ၼႆ ၼႂ်းမိူင်းႁိုဝ်ၼႆ ၶၢဝ်ႇငၢဝ်းပၢင်တိုၵ်းၸိူဝ်းၼႆႉၶႃႈၼေႃႈ။ ၶႂ်ႈဢိမ်ႇမိူဝ်ႇၵၼ်ၼေႃႈၼႆ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈပင်းၵလႃးတဵတ်ႉၼႆႉၶႃႈၼေႃႈ။ ဢၼ်ၶႂ်ႈငၢႆး ၼႃႈမၼ်းၶႃႈၼေႃႈ ၶႂ်ႈငၢႆးၵၼ်တင်းၸွမ်ၸိုင်ႈတေႃးၼႄႇထရမ်ႉၼႆႉ မၼ်းပဵၼ်လၵ်းၶၢဝ်ႇလၢၵ်ႇလၢႆးထူးသၢၼ်းဢၼ်ၼိုင်ႈၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ဝၼ်းထီႉ 19 5 လိူၼ် ပီ 2026 ၶႃႈၼေႃႈ။ လႄႈ ဢၼ်သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်မၼ်း တင်းၼမ်ယူႇၶႃႈၼေႃႈ။ လႄႈ ဢၼ်လူင်းဝႆႉ လႄႈ ဢွၼ်ၵၼ်ၵိုဝ်းၵၼ်ယူႇဝႆႉယူႇၼႂ်းသိုဝ်ႇတူင်ႇဝူင်းၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆ ၵႂၢႆးၽိူၵ်ႇ တီႈၼႂ်းမိူင်းပင်းၵလႃးတဵတ်ႉၼႆႉၶႃႈၼေႃႈ ၼႃႈတႃမၼ်းၵေႃႈ ၶႂ်ႈငၢႆးၵၼ်တင်းၸွမ်ၸိုင်ႈတေႃးၼႄႇထရမ်ႉ လႄႈ သင်ၼမ်ၵႃႈ ၶူၼ်မၼ်းၸိူဝ်းၼၼ်ႉ ၸွမ်းတူဝ်ၸိူဝ်းၼၼ်ႉၵေႃႈ ဢွၵ်ႇမႃးၶွၼ်ႇၶွၼ်ႇ ၵေႃႈၶႂ်ႈငၢႆးၶူၼ်ႁူဝ်ၸွမ်ၸိုင်ႈတေႃးၼႄႇထရမ်ႉၼႆၶႃႈၼေႃႈ။ လိူဝ်သေၼၼ်ႉၼမ်ၵႃႈ ၸဝ်ႈၶွင်ၵႂၢႆးၼႆႉၵေႃႈ တၢင်ႇၸိုဝ်ႈပၼ်ၵႂၢႆးတူဝ်ၼႆႉ ၵႂၢႆးဢၼ်တူဝ်ၼႆႉဝႃႈ တေႃးၼႄႇထရမ်ႉၼႆၶႃႈဝႃႈၼႃႇ။ မၼ်းၵေႃႈလၢၵ်ႇလၢႆးထူးသၢၼ်းဝႆႉၶႃႈၼေႃႈ။ မိူဝ်ႈၵႃႈပူၼ်ႉမႃးၼႆႉ ၶႃႈဝႃႈၸိူင်ႉႁိုဝ်လႃႇၼႆ ၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇၼၼ်ႉ ၼႃႈတႃၵူၼ်းမိူင်းၶဝ်ၵေႃႉၼိုင်ႈ သမ်ႉၶႂ်ႈငၢႆးမၼ်းၶႃႈၼေႃႈ။ ယူႇတီႈ ၸဝ်ႈၶွင် တီႈဝႃႈ တူဝ်ယိင်းၶႃႈၼေႃႈ ၸဝ်ႈၶွင်တူဝ်ယိင်းၼႆႉ ၽႅတ်ႈပႅတ်ႈမွတ်ႇပႅတ်ႈဢၵွၵ်ႈမၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၼႃႈတႃၸွမ်ၸိုင်ႈတေႃးၼႄႇထရမ်ႉ သမ်ႉၵႂႃႇငၢႆးၵႂၢႆးၶႃႈၼေႃႈ။ ၵူၼ်းတႄႉ ဢမ်ႇၵႂႃႇငၢႆး သမ်ႉၵႂႃႇငၢႆးၵႂၢႆးၶႃႈၼႃႇ။ လႄႈ တီႈၼႂ်းပင်းၵလႃးတဵတ်ႉၼႆႉၶႃႈၼႃႇ ၶဝ်ဢွၼ်ၵၼ်ၵိုဝ်းၵၼ်လိုဝ်းၵၼ်ဝႆႉ တင်းၼမ်တင်းလၢႆ လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ၵႂႃႇတူၺ်း ၵႂၢႆးဢွၼ်ႇတူဝ်ၼႆႉၼႆၶႃႈၼေႃႈ။ ၼမ်ႉၼၵ်းၵႂၢႆးဢွၼ်ႇတူဝ်ၼႆႉတႄႉၵေႃႈ တေမီးမွၵ်ႈ 700 ပၢႆၼႆၶႃႈၼေႃႈ တင်းၼၵ်းၶႃႈၼႃႇ။ လႄႈ ၸိုဝ်ႈမၼ်းၵေႃႈ တၢင်ႇၸိုဝ်ႈမၼ်းဝႃႈ တေႃးၼႄႇထရမ်ႉၼႆၶႃႈၼေႃႈ။ ပေႃးၶႃႈမႃးတူၺ်းၼႆၼႆႉၵေႃႈ ဝၢႆးသေၸွမ်ၸိုင်ႈတေႃးၼႄႇထရမ်ႉၶႃႈၼႃႇ မၼ်းၸၢႆးပိုတ်ႇပၢင်တိုၵ်းၸူးမိူင်းဢီႇရၢၼ်ႇယဝ်ႉၼႆၵေႃႈ ယူႇတီႈၵူၼ်းတင်းၼမ်တင်းလၢႆၵေႃႈ သမ်ႉပေႃးဢမ်ႇႁၼ်လီမၼ်း မိူဝ်ႈၸဵမ်မိူဝ်ႈတင်ႈတႄႇယဝ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းသမ်ႉမႃးပိုတ်ႇပၢင်တိုၵ်းၸူးဢီႇရၢၼ်ႇထႅင်ႈပွၵ်ႈၵမ်းၼႆႉသေၵေႃႈ ၵူၼ်းတင်းၼမ်တင်းလၢႆ ဢမ်ႇပေႃးႁၼ်လီၼႆၶႃႈၼႃႇၼေႃႈ။ လႄႈ ဢဝ်မဵဝ်းၼိုင်ႈယဝ်ႉမဵဝ်းသွင်မႃးၵိုဝ်း ၵမ်ႈၽွင်ႈၵေႃႈ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၵေႃႈ တေႁၼ်ၶႃႈၼႃႇၼေႃႈ။ ၵမ်ႈၽွင်ႈၵေႃႈ တေၵႂႃႇဢဝ်ႁၢင်ႈၵႃႇတူၼ်းမႃ ႁၢင်ႈယၢင်ႈႁိင်ႇၸိူဝ်းၼၼ်ႉ ႁၢင်ႈၵႆႇဝႃႈ ႁၢင်ႈဢၼ်ၸိူဝ်းၼၼ်ႉ ဢဝ်ႁဵတ်းၵိုဝ်းၼႃႈၸွမ်ၸိုင်ႈတေႃးၼႄႇထရမ်ႉၵူၺ်းၵေႃႈ တင်းၼမ်တင်းလၢႆၶႃႈၼႃႇ။ ၸင်ႇဝႃႈႁိုဝ်ၶႃႈၼေႃႈ ၵူၼ်းႁဝ်းၶႃႈၼႃႇ ပိူၼ်ႈဝႃႈ ၵေႃႉႁၵ်ႉတၢၼ်ႇၽိုၼ်ၼင် ၵေႃႉၸင်းတၢၼ်ႇၽိုၼ်သၢတ်ႇ ဢၼ်ၼၼ်ႉၶႃႈၼႃႇၼေႃႈ။ ၵေႃႈ ၵူၼ်းႁဝ်းၵေႃႉႁၵ်ႉလႄႈၵေႃႉၸင်း မၼ်းၵေႃႈတိုၼ်းမီးဝႆႉယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တေၸင်းႁဝ်းၼမ်ႁႃႉ ၸင်းႁဝ်းဢေႇ ပေႃးႁဝ်းႁဵတ်းပၼ်ၽွၼ်းလီပုၼ်ႈၼႃႇ ၵူၼ်းတင်းၼမ် လႄႈတင်းၼမ်တင်းလၢႆၵေႃႈ ၵူၼ်းၸင်းႁဝ်းၵေႃႈတေဢေႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းႁဵတ်းၽွၼ်းၸႃႉႁႅင်းၼႃႇဢႃႇလႃႇ ၼမ်သေၽွၼ်းလီၵေႃႈ ၵူၼ်းဢၼ်ၸင်းႁဝ်းၼႆႉ တိုၼ်းၼမ်လိူဝ်သေ ၵူၼ်းဢၼ်ႁၵ်ႉႁဝ်းယဝ်ႉၼႆ။ ၼၼ်ႉၵေႃႈပဵၼ်ၽိင်ႈသမတႃႇလေႃးၵ မိူင်းၵူၼ်းႁဝ်းၶႃႈယဝ်ႉၼေႃႈ။ လႄႈ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ၶႃႈလူဝ်ႇငိၼ်းၶၢဝ်ႇႁူဝ်ၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ မၼ်းၵေႃႈလၢၵ်ႇလၢႆးထူးသၢၼ်းဢၼ်ၼိုင်ႈၶႃႈၼႃႇ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။